မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမီးႁူဝ်ၶေႃႈၶၢဝ်ႇ သိုၵ်းၵူဝ်းၵၢင်ႉ ယိုဝ်းသိုၵ်း SSPP ၼႆၶႃႈၼေႃႈ။ သိုၵ်းၵူဝ်းၵၢင်ႉ MNDAA ပိုတ်းယိုဝ်းသိုၵ်းတႆး ႁိမ်းမေႃႇၸူဝ်ႇ ၸႄႈဝဵင်းသီႇပေႃႉ။ ဝၼ်းထီႉ 4 လိူၼ်မေႇ ပီ 2025 မိူဝ်ႈဝႃးၼႆႉ လႆႈႁူႉဝႃႈ သိုၵ်းၵူဝ်းၵၢင်ႉ MNDAA ဢၼ်ၶဝ်ႈႁိမ်ဢဝ်တီႈသိုၵ်းတႆး SSPP ပွတ်းထုင်ႉမေႃႇၸူဝ်ႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ ၶဝ်ႈယိုဝ်းသိုၵ်းတႆး SSPP ဢၼ်ပၵ်းဝႆႉတီႈလွႆငိုၼ်းၼႆၼၼ်ႉ လႅင်ႇၶၢဝ်ႇၼႂ်းၼႃႈသိုၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႇၶၢဝ်ႇဢၼ်ယူႇဝႆႉၼႃႈသိုၵ်းပွတ်းႁွင်ႇၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ ဝၼ်းထီႉ 3 လိူၼ်မေႇ မိူဝ်ႈၼႆႉ သဵင်ၵွင်ႈၶိုၼ်းတႅၵ်ႇထႅင်ႈယဝ်ႉ။ ယွၼ်ႉဝႃႈ မိူဝ်ႈၶမ်ႈဝႃး ဝၢႆးဝၼ်း 12 မူင်း ထိုင် 1 မူင်းၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် မႃးၸႂ်ႉႁႂ်ႈၵူၼ်းသိုၵ်းႁဝ်း ၼႂ်းတပ်ႉၸုမ်း 619 ဢၼ်ပၵ်းဝႆႉတီႈလွႆငိုၼ်း ႁိမ်းမေႃႇၸူဝ်ႇ ၸႄႈဝဵင်းသီႇပေႃႉၼႆႉ ၶၢႆႉထွႆဢွၵ်ႇပၼ် ဝႃႈၼႆ။ ဝၢႆးသေၼၼ်ႉ ယွၼ်ႉၽၢႆႇၵူၼ်းသိုၵ်းႁဝ်းၶႃႈ ဢမ်ႇယွမ်းထွၼ်ၶၢႆႉပၼ်ၶဝ်လႄႈ မိူဝ်ႈယၢမ်းႁူဝ်ၶမ်ႈ 6 မူင်း 30 မူင်းၶိုင်ႈၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် ၸင်ႇၸတ်းသိုၵ်းမႃး ၵၢၼ်ၶိုၼ်ႈယိုဝ်းသၢႆသိုၵ်း SSPP ႁဝ်းၶႃႈၼႆဢေႃႈ လၢတ်ႈၼႄၼင်ႇၼႆ။ လႅင်ႇၶၢဝ်ႇသိုၵ်း သိုပ်ႇလၢတ်ႈၼႄထႅင်ႈ မိူဝ်ႈၼႆႉၵူၺ်းၼင်ႇၵဝ်ႇ မိူဝ်ႈယၢမ်းၵၢင်ၼႂ် 8 မူင်းၼၼ်ႉ ၵူၼ်းသိုၵ်းႁဝ်းၶႃႈ တေဢၢင်ႈၵႂႃႇႁႃသိုဝ်ႉၽၵ်းၼႆလႄႈ ၵႂႃႇၽႃႇၺႃးၵဵတ်ႉလၢၼ်ႇ ၵူတ်ႇထတ်းသိုၵ်းၵူဝ်းၵၢင်ႉ MNDAA တီႈလႅၼ်ဝၢၼ်ႈၸၢမ်ၶမ်းၼၼ်ႉသေ သိုၵ်းၵူဝ်းၵၢင်ႉၶဝ် သမ်ႉဢမ်ႇပၼ်လတ်းၽၢၼ်ႇၼႆလႄႈ ၸင်ႇလႆႈမီးပၼ်ႁႃထဵင်မေႃး သူပ်းၵႂၢမ်းၵၼ်ဢေႃႈ ပေႃႉထုပ်ႉၵၼ်ဢေႃႈ လၢတ်ႈၼႄၼင်ႇၼႆ။ လွင်ႈၼႆႉ ယူႇတီႈႁွင်ႈၵၢၼ်ၶၢဝ်ႇငဝ်းငုၼ်း SSPP တႄႉ ဢမ်ႇပႆႇလႆႈႁၼ်ဢွၵ်ႇၶၢဝ်ႇလၢတ်ႈသင်၊ ယူႇတီႈၽူႈသိုဝ်ႇၶၢဝ်ႇၵေႃႈ ဢမ်ႇပႆႇၸၢင်ႈမၵ်းမၼ်ႈ ယိုၼ်ယၼ်လႆႈ ႁူဝ်ပၢၵ်ႇပိူဝ်ႇသႅၼ်ႉ ၼင်ႇၵဝ်ႇၶႃႈ။ လႆႈႁူႉၸွမ်းလႅင်ႇၶၢဝ်ႇၼႂ်းသိုၵ်း လၢတ်ႈၼႄမီးၼင်ႇၼႆၵူၺ်းၶႃႈ။ ပၼ်ႁႃသိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉ MNDAA ဢၼ်တႄႇပဵၼ်မႃး မိူဝ်ႈၼႂ်းဝၼ်းထီႉ 27 28 29 လိူၼ်ဢေႇပရႄႇ ပီ 2025 ၼၼ်ႉႁေ ယွၼ်ႉသိုၵ်းၵူဝ်းၵၢင်ႉၶဝ် ၶဝ်ႈသိမ်းဢဝ်မေႃႇထၢၼ်ႇႁိၼ် ၼႃးၵုၼ်ဢိူင်ႇၼမ်ႉမႃႉၼၼ်ႉလႄႈ ထိုင်တီႈသိုၵ်းၵူဝ်းၵၢင်ႉ သမ်ႉပေႃးလႆႈဢဝ်ႁႅင်းသိုၵ်း ၶဝ်ႈမိပ်ႇႁေႃႈလိုပ်ႈသိုၵ်းတႆး SSPP ထွႆၶၢႆႉဢွၵ်ႇ ၼႂ်းဢိူင်ႇၼမ်ႉမႃႉလႄႈ ဢိူင်ႇသႅင်ၵႅဝ်ႈ တင်းလၢႆလၢႆဢွင်ႈတီႈသေ ထိုင်တီႈၵူၼ်းသိုၵ်းတင်းသွင်ၽၢႆႇ သမ်ႉပေႃးလႆႈတိုၵ်းယိုဝ်းၵၼ်သေယဝ်ႉ ထိုင်တီႈၵူၼ်းလူင်ငဝ်းငုၼ်းသိုၵ်းဝႃႉ ပၢင်သၢင်း လႆႈၸီႉသင်ႇလူင်းႁႂ်ႈၵိုတ်းတိုၵ်းၵၼ်ၼႆလႄႈ ထိုင်မႃးၼႂ်းဝၼ်းထီႉ 29 လိူၼ်ဢေႇပရႄႇၼၼ်ႉ ၵူၼ်းလူင်ၸၼ်ႉပႃႈၼိူဝ်တင်းသွင်ၽၢႆႇ လႆႈငူပ်ႉငီႉၵႄႈၶႆပၼ်ႁႃၵၼ်သေ ၶိုၼ်းယူႇဢွင်ႈတီႈၽႂ်မၼ်းၼႆသေတႃႉ ၵူၺ်းၵႃႈ လွင်ႈၶဵင်ႇၶဵင်ႈၵၢၼ်သိုၵ်း ၵူၼ်းသိုၵ်းၸၼ်ႉပႃႈတႂ်ႈတင်းသွင်ၽၢႆႇ ၼႂ်းပိုၼ်ႉတီႈတႄႉ တၢင်းတိုၵ်ႉသိုပ်ႇမီးယူႇ ပဵၼ်ပွတ်းပဵၼ်တွၼ်ႈဝႆႉယူႇ ဝႃႈၼႆၼႆၶႃႈ။ ငဝ်းလႅင်းႁုင်ႈမႂ်ႇ ယႃႇလိုမ်းတဵၵ်း သပ်ႉသၶရၢႆႉ လႄႈ တိတ်းတၢမ်းၶွင် ယူႇထုပ်ႉ ႁဝ်းၶႃႈသေၵမ်း။ မႂ်ႇသုင်ၵူႈၵေႃႉၶႃႈ။